မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 20 လိူၼ်ထူပ်း 3 ပီ 2025 ၵၢင်ၼႂ် 9 မူင်း ၶၢဝ်ႇၶိုတ်းတၼ်းၶႃႈၼႃႇ တေလူၵႂႃႇၶႃႈ။ ဢၼ်ၼႆႉ လုၵ်ႉတီႈ တႆးထီႇဝီႇဢွၼ်ႇလၢႆး တၢင်ႇဝႆႉၶႃႈၼႃႇ။ ပလိၵ်ႈႁၢၼ် TNLA တီႈဝဵင်းၵူတ်ႉၶၢႆ သိမ်းၸၵ်းသတႃးလိင်ႉ ငိုၼ်း 1000 သႅၼ်ပၢႆ လႄႈ မၢၵ်ႇမိုဝ်းၸိုၼ်းယၢမ်း ၶွင်တပ်ႉၸုမ်း PDF ၼႆၶႃႈၼႃႇ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 3 ပီ 2025 ယၢမ်းႁူဝ်ၶမ်ႈ မွၵ်ႈၸမ် 4 မူင်းၼႆႉ ပလိၵ်ႈႁၢၼ် ၼႂ်းသိုၵ်းလွႆ TNLA ၵႂႃႇသိမ်းပႅတ်ႈ မၢၵ်ႇမိုဝ်းၸိုၼ်းယၢမ်း ၶိူင်ႈၸၢၵ်ႈ သတႃးလိင်ႉ ဝၢႆႇၾၢႆႇ လႄႈ တူဝ်ငိုၼ်း မွၵ်ႈ 1000 သႅၼ်ပၢႆ ၶွင်တပ်ႉၸုမ်း PDF ၶဝ် တီႈဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇ ၼႆၶႃႈ။ ၽူႈပၼ်ၶၢဝ်ႇ ၵၢၼ်သိုၵ်း မိူင်းတႆးပွတ်းႁွင်ႇ လၢတ်ႈတီႈသိုဝ်ႇၶၢဝ်ႇ The Kachin State Media ဝႃႈ ပူၼ်ႉမႃး မိူဝ်ႈဝၼ်းထီႉ 16 လိူၼ်ထူၼ်ႈ 3 ပီ 2025 ယၢမ်းႁူဝ်ၶမ်ႈ 3 မူင်း 45 မိၼိတ်ႉၼႃႇ ၽွင်းတပ်ႉၸုမ်း PDF မွၵ်ႈ 10 ၵေႃႉ ဢၼ်လုၵ်ႉမႃးတၢင်းတိူင်းၸႄႈၵႅင်းသေ တိုၵ်ႉၶဝ်ႈလိုဝ်ႈၼႂ်းလၢၼ်ႉၶဝ်ႈၽၵ်း ဢွင်ႇၶျၢမ်းတႃႇ ဢၼ်မီးၼႂ်းပွၵ်ႉ 8 ဝဵင်းၵူတ်ႉၶၢႆယူႇၼၼ်ႉ ပလိၵ်ႈႁၢၼ် ၼႂ်းသိုၵ်းလွႆ TNLA ၸုမ်းၶုၼ်သိုၵ်း ဢွင်ႇသူဝ်းဢူးၶဝ် ၽႅဝ်မႃးသေ မႃးသိမ်းဢဝ်ၵႂႃႇ ၶိူင်ႈၵွင်ႈၵၢင်ႇ တင်းမၢၵ်ႇမိုဝ်းၸိုၼ်းယၢမ်း တူဝ်ငိုၼ်း 1080 သႅၼ် ၸၵ်းသတႃးလိင်ႉ ဝၢႆႇၾၢႆႇ ၼိုင်ႈလုၵ်ႈသေ ႁွင်ႉတူဝ်တပ်ႉၸုမ်း PDF ၶဝ်ႈၵႂႃႇၸႅတ်ႈထၢမ်သေယဝ်ႉ ၶိုၼ်းပွႆႇၶိုၼ်းယဝ်ႉ ဝႃႈၼႆ။ ဢေႃႈ ၶၢဝ်ႇတႄႉယၢဝ်းၼႃႇၶႃႈၼႃႇ။ ႁူဝ်ယွႆႈမၼ်းၼႆႉ ပေႃးၶႂ်ႈႁူႉၼႆ ၶဝ်ႈၵႂႃႇဢၢၼ်ႇလႆႈၼႂ်းပဵတ်ႉၶွင်ၸုမ်း တႆးထီႇဝီႇဢွၼ်ႇလၢႆးလႆႈၶႃႈၼႃႇ။ တႄႉမၼ်းယၢဝ်းၼႃႇ မၼ်းတေၸႂ်ႉၶၢဝ်းယၢမ်းၼမ်ၼႆလႄႈၶႃႈ တေဢမ်ႇဢၢၼ်ႇမူတ်းယဝ်ႉၶႃႈၼႃႇ။ မၼ်းမီးယူႇမွၵ်ႈသၢမ်ၼႃႈၼႆၶႃႈၼႆႉ။ ပေႃးႁူႉႁူဝ်ယွႆႈမၼ်းဝႃႈ သိုၵ်းလွႆ ၵႂႃႇသိမ်းဢဝ်ၶွင် PDF ၼႆၵေႃႈလႆႈၶႃႈၼေႃႈ။ သတႃးလိင်ႉၼႆႉ ငိုၼ်း 1080 သႅၼ် ယဝ်ႉၵေႃႈ မၢၵ်ႇမိုဝ်းၸိုၼ်းယၢမ်းၵွင်ႈၼေႃႈ။ ဢၼ်ၼႆႉ ႁူဝ်ႁုပ်ႈမၼ်း ယဝ်ႉႁဝ်းၵႂႃႇထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉ လုၵ်ႉတီႈ တႃႈၶီႈလဵၵ်း News Agency တၢင်ႇဝႆႉၶႃႈၼႃႇ။ ပဵၼ်ၽၢႆႇမၢၼ်ႈ တိုၵ်ႉတၢင်ႇၶိုၼ်ႈမႃး မီးမွၵ်ႈ 10 မိၼိတ်ႉၼႆႉၶႃႈ။ ၼႂ်းၸႄႈတွၼ်ႈတူၼ်ႈတီးၼႆႉၶႃႈၼႃႇ ၶဝ်တေၺွပ်းထႅင်ႈ ၵႃးဝိတ်ႉတဝ်ႉၼႆႉၶႃႈၼႃႇ၊ ၵႃးဢမ်ႇမီးဝႂ်ၶွၼ်ႇၼႆႉၶႃႈၼႃႇ။ ပီႈၼွင်ႉၶဝ် ၶႅၼ်းတေႃႈၾၢင်ႉၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ လိၵ်ႈမၼ်း လိၵ်ႈလပ်ႉမၼ်းၼႃႇ၊ လိၵ်ႈလပ်ႉမၼ်း ဢၼ်တၢင်းၼိူဝ်ၶဝ်သင်ႇလူင်းမႃး ႁႂ်ႈၺွပ်းၼၼ်ႉၼၼ်ႉ ဢွၵ်ႇမႃးယဝ်ႉၼႆၶႃႈဝႃႈၼႃႇ။ ၼႂ်းၸႄႈတွၼ်ႈတူၼ်ႈတီး ယဝ်ႉၵေႃႈ တၢင်းၸႄႈဝဵင်းလွၵ်ႉၸွၵ်ႇၶႃႈၼႃႇ၊ သွင်တီႈၼႆႉၶႃႈၼႃႇ။ ၶဝ်သူင်ႇမႃးလိၵ်ႈ ႁႂ်ႈၺွပ်း ၵႃးဝိတ်ႉတဝ်ႉ။ ယွၼ်ႉပိူဝ်ႈသင်လႄႈ လႆႈၺွပ်းၼႃႇၼႆ ဢၼ်ၸုမ်း PDF ၶဝ်ၸိူဝ်းၼႆႉၶႃႈၼႃႇ၊ ၸုမ်းၸိူဝ်းၼႆႉၵေႃႈ ၸႂ်ႉၵႃးဝိတ်ႉတဝ်ႉ ႁဵတ်းၵၢၼ်ၼႆၼၼ်ႉၼႃႇၼႃႇ။ ၵႂႃႇၵႂႃႇမႃးမႃး ငၢႆႈလူမ်ၸႂ်။ ယဝ်ႉၵေႃႈ ထႅင်ႈလွင်ႈၼိုင်ႈသမ်ႉ ၵူၼ်းဢၼ်ႁဵတ်းၵၢၼ်ၽိတ်းပၵ်းပိူင် သမ်ႉၸႂ်ႉၵႃးဝိတ်ႉတဝ်ႉသေၵေႃႈ ႁဵတ်းၼၼ်ၼၼ်ႉၶႃႈၼႃႇ။ လွင်ႈၸိူဝ်းၼႆႉ ၶဝ်ဝႃႈ ၶဝ်တေဢဝ်တႄႇဢဝ်ဢယေးမၼ်း တေဢဝ်လွင်ႈဢဝ်တၢင်းၼၼ်ႉၶႃႈၼႃႇ။ တေၺွပ်းၼႆႉ ဢမ်ႇၸႂ်ႈၼႂ်းဝဵင်းၵူၺ်းၶႃႈၼႃႇ၊ ၼႆႉ ထိုင်ၼႂ်းပွၵ်ႉၼႂ်းယွမ်ႇၼႆႉၵေႃႈ တေၶဝ်ႈၺွပ်းၼႆၶႃႈၼႃႇ။ ၼၼ်ႉၼႆဝႃႈၼႆၼႃႇ လုၵ်ႉတီႈ ႁူင်းပလိၵ်ႈ တီႈမိူင်းတႆး ဢွၼ်ႁူဝ်ႁေၵေႃႈ ႁူင်းပလိၵ်ႈမိူင်းတႆးၼႆႉ ၶႂ်ႈဝႃႈ သျၢၼ်းပီႇၼႄႇ ယႄးတပ်ႉၽွႄႈမူးယုင်းၶႃႈၼႃႇ။ ႁူင်းပလိၵ်ႈ ႁူဝ်ပဝ်ႈႁူင်းပလိၵ်ႈလူင်ၼႂ်းမိူင်းတႆး တေလႆႈဢွၼ်ႁူဝ် လုၵ်ႈၼွင်ႉမၼ်းႁေၵေႃႈ ၸႅၵ်ႇၽႄပဵၼ် 10 ၸုမ်းၼႆၶႃႈၼႃႇ။ ၶဝ်ပႆႇၽႄပဵၼ် 10 ၸုမ်းႁေၵေႃႈ တေၶဝ်ႈလူင်းၼႂ်းပွၵ်ႉၼႂ်းယွမ်ႇ ဢၼ်ပိူၼ်ႈၵႃႉၶၢႆၵႃးယူႇၸိူဝ်းၼၼ်ႉ ၵႃးဝိတ်ႉတဝ်ႉၶႃႈၼႃႇ။ တေႃႇထိုင် တေၵႂႃႇသွၵ်ႈဢဝ်ပႃး ဢၼ်တီႈမႄးၵႃးၶႃႈၼႃႇ၊ ၵႃးဝွၵ်ႉသျွပ်ႉၸိူဝ်းၼၼ်ႉၶႃႈၼႃႇ၊ တီႈၸိူဝ်းၼၼ်ႉၵေႃႈ တေၶဝ်ႈၵူတ်ႇထတ်းပႃးၼႆၶႃႈၼႃႇ။ ဢၼ်ၼႆႉ ပီႈၼွင်ႉၶဝ် ၶႅၼ်းတေႃႈၾၢင်ႉၵၼ်သေၵမ်းၶႃႈ။ ဢၼ်ယူႇၼႂ်းၸႄႈတွၼ်ႈတူၼ်ႈတီး ၼွင်ၸီႇၶယႂ်ႇၼၼ်ႉၼႃႇၼႃႇ၊ ၸႄႈဝဵင်းတူၼ်ႈတီး ၸႄႈတွၼ်ႈတူၼ်ႈတီး ယဝ်ႉၵေႃႈ တင်းၸႄႈဝဵင်းလွၵ်ႉၸွၵ်ႇၼႆႉၶႃႈ။ ငိၼ်းၶၢဝ်ႇဝႃႈ ၶဝ်တေၶဝ်ႈၵူတ်ႇထတ်းႁၢဝ်ႈႁႅင်းၼႆၶႃႈၼႃႇ။ ဢၼ်ၼႆႉၵေႃႈ ထႅင်ႈႁူဝ်ၼိုင်ႈၶႃႈ။ မိူဝ်ႈပူၼ်ႉမႃး လိူၼ်ပူၼ်ႉၼႆႉ တီႈဝဵင်းတႃႈၶီႈလဵၵ်းတႄႉၵေႃႈ ၺွပ်းၵႂႃႇၶႃႈၼႃႇ၊ ၺွပ်းၵႂႃႇၵမ်ႈၼမ်။ ႁဵတ်းတႃႇ 3 ဝၼ်းၶႃႈ တီႈတႃႈၶီႈလဵၵ်းၼႆႉၵေႃႈ လႆႈၵႂႃႇပဵၼ်လၢႆသိပ်းလမ်းၵွၼ်ႇၶႃႈၼႃႇ။ ၵမ်းၼႆႉ တေမႃးတီႈတူၼ်ႈတီး တင်းလွၵ်ႉၸွၵ်ႇၼႆၶႃႈ။ ယဝ်ႉၵေႃႈ ႁဝ်းၵႂႃႇထႅင်ႈႁူဝ်ၼိုင်ႈၶႃႈ။ ၾိင်ႈၾႃႉလႅၵ်ႈလၢႆႈ ၾူၼ်တူၵ်းၶၢဝ်းမႆႈ ၾၢင်ႉလၢႆတီႈၼႂ်းမိူင်းတႆးၼႆၶႃႈၼႃႇ။ ယၢမ်းလဵဝ် ၾိင်ႈၾႃႉမီးလွင်ႈလႅၵ်ႈလၢႆႈလႆႈ ၼႂ်းမိူင်းတႆးလၢႆတီႈ။ ၾင်ၵၼ်တေႃႇၶႃႈ။ ၼႂ်းမိူင်းထႆးလၢႆတီႈ ၾူၼ်ႁႃႇယႂ်ႇ လူမ်းလႅင်ႉၶဝ်ႈ မၢၵ်ႇႁဵပ်းတူၵ်း တီႈမိူင်းၸိုင်ႈတႆးၼႆၵေႃႈ ၼႂ်းၶၢဝ်းၶိဝ်းၼႆႉ မီးငဝ်းလၢႆးၾူၼ်တေၸၢင်ႈတူၵ်းမႃး သုသုသၼ်ႇ ၽူႈလူင်ႉလႅၼ်ႇပၢႆးၾႃႉၾူၼ် တီႈမိူင်းဢမေႇရိၵႃး တႅမ်ႈမွၵ်ႇဝႆႉ မိူဝ်ႈဝၼ်းတီႈ 19 လိူၼ်ထူၼ်ႈ 3 ပီ 2025 ယၢမ်းၼႂ် 8 မူင်း 11 မိၼိတ်ႉဝႃႈ ၼႂ်းဝၼ်းထီႉ 22 လႄႈ 23 ၼႂ်းလိူၼ်ထူၼ်ႈ 3 ပီ 2025 ၼႆႉ တီႈမိူင်းတႆးပွတ်းၸၢၼ်း မိူင်းတႆးပွတ်းႁွင်ႇ လႄႈ မိူင်းတႆးပွတ်းဢွၵ်ႇ ဢိၵ်ႇတင်း ၽၢႆႇဢွၵ်ႇတိူင်းတႃႈလိူဝ်ႇ တေၸၢင်ႈမီးၾူၼ်ႁႃႇတူၵ်းမႃး ၶၢင်ႉသတိ ယွၼ်းၼွမ်းၶႃႈ ၸၢင်ႈပႃးလူမ်းႁႅင်း ၾႃႉမႅၵ်ႇ ၾႃႉၽႃႇၸွမ်းၼႆၶႃႈၼႃႇ တီႈၸႄႈတွၼ်ႈတႃႈၶီႈလဵၵ်း ၸႄႈတွၼ်ႈၵဵင်းတုင် မိူင်းတႆးပွတ်းဢွၵ်ႇၶူင်းၼႆႉ တေၸၢင်ႈပဵၼ်ၾူၼ်ပဵၼ်လူမ်း ၼႂ်းဝၼ်းထီႉ 21 ထိုင် ဝၼ်းထီႉ 23 ၼႆၶႃႈ။ ၾၢင်ႉသတိပႃးလွင်ႈၾႃႉမႅၵ်ႇ ၾႃႉၽႃႇ မၢၵ်ႇႁဵပ်း ၸၢင်ႈတူၵ်းၸိူဝ်းၼႆႉၼႆၶႃႈ။ တီႈတႃႈၶီႈလဵၵ်းတႄႉၵေႃႈ တႄႇဢဝ်ဝၼ်းထီႉ 19 မႃးၼႆႉ ပုၵ်ႈၵတ်းယုမ်ႇယုမ်ႇၶႃႈၼႃႇ။ မိူဝ်ႈဝႃးၼႆႉ တၢင်းမႆႈၼႆႉၵူၺ်း မီးယူႇ 16 ၵူၺ်းၶႃႈၼႃႇ 16 တီႇၵရီႇသႄႇသီႇယႅတ်ႉၼႃႇ ၵတ်းပေႉၸႂ်ၶႃႈၼႃႇ။ တႄႇဢဝ်ဝၼ်းထီႉ 19 မႃးၼႆႉ ၵတ်း ၾူၼ်ၵေႃႈဢမ်ႇတူၵ်း တႄႇဝႃႈ ၾႃႉၵမ်ႈၼႃႇ ၾႃႉၵမ်ႈၼႃႇ မၢင်တီႈၵေႃႈ တႆးတေဝႃႈ ႁွင်ႉဝႃႈ ၾႃႉဢုမ်ႇၼႃႇ ၾႃႉၵမ်ႈၼႆႉ ၾႃႉငိုပ်ႈ ၵတ်းၼႃႇၶႃႈ လူမ်းထူဝ်းလဵဝ်လဵဝ်ၼႃႇ လပ်းသိင်ႇလပ်းငုမ်းၼႃႇ မီးလူမ်းထူဝ်း ၾူၼ်တႄႉၵေႃႈ ဢမ်ႇတူၵ်းမိူၼ်ၵၼ်ၶႃႈ။ ယဝ်ႉၵေႃႈ ႁဝ်းၵႂႃႇထႅင်ႈႁူဝ်ၼိုင်ႈၶႃႈၼႃႇ။ ဢၼ်ၼႆႉ တေၵႂႃႇလၢတ်ႈလွင်ႈႁုၼ်ႈသုၼ်ႇ ဢၼ်ၼႆႉၶႃႈ ၶိူဝ်းလူတ်ႉၾႆးၾႃႉၶႃႈၼႃႇ လူတ်ႉဢၼ်ၸႂ်ႉႁႅင်းၾႆးၾႃႉ ဢၼ်ၼႆႉ လုၵ်ႉတီႈမျၢၼ်ႇမႃႇၼၢဝ်း တၢင်ႇဝႆႉၶႃႈၼႃႇ။ လူတ်ႉၾႆးၾႃႉ လူတ်ႉဢၼ်ၸႂ်ႉႁႅင်းၾႆးၾႃႉ ဢၼ်ၶႄႇႁဵတ်းဢွၵ်ႇ ဢၼ်မီးမိၵ်ႈ BYD ဢွၵ်ႇၶၢဝ်ႇမႃးဝႃႈ ၶၢဝ်းယၢမ်းသွင်ႇႁႅင်းမၼ်းၼႆႉၶႃႈၼႃႇ သွင်ႇ 5 မိၼိတ်ႉၵူၺ်းၵေႃႈ ၸႂ်ႉလႆႈယဝ်ႉၼႆၶႃႈ။ ယွၼ်ႉၼၼ်လႄႈ ႁဵတ်းႁႂ်ႈလွၵ်းၵႃႈသျႄးယႃႇမၼ်းၶႃႈၼႃႇ ၵႃႈၶၼ်သျႄးယႃႇမၼ်းၼႆႉ ၶိုၼ်ႈၵႂႃႇၵမ်းလဵဝ်ၼႆၶႃႈၼႃႇ။ ဢၼ်ဢွၵ်ႇမႃးၵမ်းလိုၼ်းသုတ်းၼႆႉၶႃႈၼႃႇ ဢၼ်ဢွၵ်ႇမႃးၵမ်းလိုၼ်းသုတ်း တသိၵ်ႈမိၵ်ႈ BYD ၵႃးႁႅင်းဢၼ်ၸႂ်ႉၾႆးၾႃႉ ဢၼ်ၶႄႇႁဵတ်းဢွၵ်ႇ သွင်ႇႁႅင်းတႃႇ 5 မိၼိတ်ႉ ၵူၺ်းၵႃႈ ၸႂ်ႉလႆႈတႃႇတၢင်းၵႆမၼ်းၼႆႉ ၵီႇလူဝ်ႇ 400 ၼႆၶႃႈၼႃႇ။ ၵီႇလူဝ်ႇ 400 ၼႆႉၵေႃႈ ငၢႆႈငၢႆႈၶႃႈၼႃႇ ၵႂႃႇလႆႈၵႆယူႇ။ ဢၼ်ၼႆႉမၼ်းပူၼ်ႉလိူဝ်ၵႂႃႇ ဢၼ်ဢမေႇရိၵၢၼ်ႇႁဵတ်းဢွၵ်ႇၶႃႈၼႃႇ ၶွင်တႅတ်ႉသလႃႇ ၶွင်ဢမေႇရိၵၢၼ်ႇ ဢၼ်ႁဵတ်းဢွၵ်ႇၼၼ်ႉ တႃႇတေၵႂႃႇလႆႈတၢင်းၵႆ 275 ၵီႇလူဝ်ႇမီႇတႃႇၼႆႉ လႆႈၸႂ်ႉၶၢဝ်းယၢမ်း လႆႈသွင်ႇၾႆးယူႇတႃႇ 15 မိၼိတ်ႉၼႆၶႃႈ။ ဢၼ်ၼႆႉ ၶႄႇၼႆႉ တၢင်းဝႆးယဝ်ႉ လႆႈၵႂႃႇလႆႈၵႆၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ႁဵတ်းႁႂ်ႈ သတွၵ်ႉ ၵႃႈၶၼ်သတွၵ်ႉမၼ်း တီႈႁွင်ႇၵွင်ႇၼႆႉ ၵိုင်ႉၵၢၵ်ႉၶိုၼ်ႈၵႂႃႇပဵၼ်လၢႆပုၼ်ႈၼႆၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈလႆႈႁဵတ်းႁူႉၸွမ်းၵၼ်။ ၽႂ်လႂ်လုၵ်ႈဢွၼ်ႇ ပၢၼ်မႂ်ႇမိူဝ်ႈလဵဝ် ဢၼ်တီႈၶဝ်လဵၼ်ႈႁုၼ်ႈ ဢၼ်တီႈၶဝ်လဵၼ်ႈသတွၵ်ႉၸိူဝ်းၼႆႉ တေလႆႈႁူႉပႃးၼၼ်ႉၶႃႈၼႃႇ။ တႅတ်ႉသလႃႇၼႆႉ မိူဝ်ႈလဵဝ် ႁုၼ်ႈၶဝ်တူၵ်းၶႃႈၼႃႇ။ တႅတ်ႉသလႃႇၼႆႉ ႁုၼ်ႈတူၵ်း မိူဝ်ႈလဵဝ် ဢၼ်ၶိုၼ်ႈမႃးၼႆႉ ပဵၼ် BYD ၼႆၶႃႈ။ ၼႆႉၵေႃႈ လႆႈပွင်ႇလႅင်းထိုင်ပီႈၼွင်ႉၶဝ် ထႅင်ႈၶၢဝ်ႇၼိုင်ႈ။ ဝၼ်းမိူဝ်ႈၼႆႉၶႃႈၼႃႇ ၶၼ်ငိုၼ်းမီးယူႇ ငိုၼ်း 1 ဝၢတ်ႇထႆး လႆႈ 127 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ 4,405 ၶၼ်။ ၶၼ်ၶမ်းၶႃႈ 67 သႅၼ်ပၢႆ 30,000 ၶႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈၼႃႇ တီႈတိတ်းတၢမ်းၶဝ်ႈမႃး တွၼ်ႈတႃႇဝၼ်းမိူဝ်ႈၵၢင်ၼႂ်ၼႆႉတႄႉၵေႃႈ မီးမွၵ်ႈၼႆႉၵူၺ်းၶႃႈ။ ယွၼ်းလီၵွၼ်ႇၶႃႈ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ၶႃႈႁဝ်းယူႇႁိူၼ်းဢၢၼ်ႇၶၢဝ်ႇ ပႃႈၼၢင်းၶႃႈ။ မႂ်ႇသုင်ၶႃႈ။ ယႃႇပေလိုမ်း ၵူတ်းတိတ်းတၢမ်း ၵူတ်းသျႄး ၵူတ်းလၢႆႉၶႃႈၼႃႈ။ ၼႂ်းၾဵတ်ႉသ်ပုၵ်ႉၵေႃႈ ၶႃႈတေၶိုၼ်ႈမႃးပၼ် ဢၼ်ပဵၼ်ပဵတ်ႉၶႃႈတႄႉတႄႉၼႃႈ၊ ဢၼ်ပဵၼ်တၢင်ႇၵေႃႉဢဝ်ၵႂႃႇလူင်းၼၼ်ႉၵေႃႈ မၼ်းပဵၼ်ၶဝ်ၵွပ်ႉႁေၵေႃႈ ဢဝ်ၵႂႃႇလူင်းၼႆၶႃႈ။ မၼ်းၸႂ်ႈပဵတ်ႉၶႃႈၼႃႈ။ ၶႅၼ်းတေႃႈပၼ်ႁႅင်း တီႈၶျွင်ႈၶႃႈ ဢၼ်တႄႉသေၵမ်းၶႃႈ။